ၸဵတ်းမဵဝ်း တီႈဢၼ်ၵူၼ်းၽၢၼ်ၶဝ်ႁဵတ်းလႄႈ ၵူၼ်းသထေးၶဝ်ႁဵတ်း။ ၼိုင်ႈ တေပဵၼ် ၵူၼ်းၽၢၼ်တူၺ်းထီႇဝီႇ ၵူၼ်းသထေးၶဝ်လူလိၵ်ႈ။ လၢႆၸူဝ်ႈမူင်းယဝ်ႉ တီႈဢၼ်သူၸႂ်ႉၶၢဝ်းယၢမ်း ၼင်ႈယူႇတီႈၼႃႈၶွမ်း ၼႃႈၾူၼ်း ၼႃႈထီႇဝီႇၼၼ်ႉ လႄႈ မိူဝ်ႈလႂ်ဢၼ်ပဵၼ်ပွၵ်ႈလိုၼ်းသုတ်း တီႈဢၼ်သူၸႂ်ႉၶၢဝ်းယၢမ်းသေ လူလိၵ်ႈ။ ယဝ်ႉၵေႃႈ ပပ်ႉလိၵ်ႈလၢႆပပ်ႉလၢႆဢၼ် တီႈဢၼ်သူလူယဝ်ႉ ၼႂ်းၼိုင်ႈပီၼၼ်ႉ။ မၢႆသွင် ၵူၼ်းၽၢၼ်လႆႈၵႃႈၸၢင်ႈၸွမ်းၶၢဝ်းယၢမ်း ၵူၼ်းသထေးလႆႈၵႃႈၸၢင်ႈၸွမ်းလူၺ်ႈႁဵတ်ႇၽူၼ် လွင်ႈတၢင်း ရီႇသၢတ်ႉ ဢမ်ႇၸွမ်းၶၢဝ်းယၢမ်း။ မိူၼ်ၼင်ႇ ၶဝ်တေၶူင်ဢွၵ်ႇၶူဝ်းၵုၼ်ႇၵႃႉတၢင်းၶၢႆၶဝ် ၶဝ်တေလႆႈၸႂ်ႉၶၢဝ်းယၢမ်းပဵၼ်ႁူဝ်ပီႁူဝ်လိူၼ်မၼ်း တွၼ်ႈတႃႇတေၶူင်သၢင်ႈဢွၵ်ႇၶူဝ်းၵုၼ်ႇၵႃႉတၢင်းၶၢႆဢၼ်ၶႅမ်ႉမၼ်း။ ဝၢႆးသေၼၼ်ႉ ၶဝ်တေလႆႈဢဝ်ၶူဝ်းၵုၼ်ႇၵႃႉတၢင်းၶၢႆၶဝ်ၼၼ်ႉ ဝၢင်းၶၢႆၼိူဝ်ၵၢတ်ႇ လႄႈ ငိုၼ်းၶမ်းၵႃႈၸၢင်ႈ ၼမ်ႉမျၢတ်ႈၼမ်ႉတွၼ်း ဢၼ်ၶဝ်လႆႈမႃးၸိူဝ်းၼၼ်ႉၵေႃႈ ၶဝ်တေလႆႈမႃးတီႈၶူဝ်းၶွင်ၵုၼ်ႇၵႃႉတၢင်းၶၢႆၶဝ်ၼၼ်ႉယဝ်ႉ။ မၢႆသၢမ် ၵူၼ်းၽၢၼ်တေၼႄးတၢင်းၽိတ်းသႂ်ႇပိူၼ်ႈတၢင်ႇၵေႃႉ လူၺ်ႈလွင်ႈဢၼ်တူဝ်ၸဝ်ႈၵဝ်ႇတူၵ်းသုမ်း။ ၵူၼ်းသထေးတေႁပ်ႉဢဝ်ပုၼ်ႈၽွၼ်းလွင်ႈတူၵ်းသုမ်းၼၼ်ႉ လူၺ်ႈတူဝ်ၸဝ်ႈၵဝ်ႇၶဝ်။ တေၵႆႉၵႆႉလႆႈႁၼ်ၵူၼ်းၽၢၼ်ၶဝ်ၼႄးတၢင်းၽိတ်းသႂ်ႇပိူၼ်ႈတၢင်ႇၵေႃႉ မိူၼ်ၼင်ႇ ယွၼ်ႉပၢႆးမၢၵ်ႈမီး ယွၼ်ႉလူင်ပွင်ၸိုင်ႈ ယွၼ်ႉၵၢၼ်မိူင်း ယွၼ်ႉဢူၺ်းၵေႃႉ ယွၼ်ႉၵူၼ်းႁိမ်းႁွမ်း ၸိူဝ်းၼႆႉယဝ်ႉ တီႈဢၼ်ၶဝ်ၵႆႉၵႆႉၼႄးတၢင်းၽိတ်းပိူၼ်ႈတၢင်ႇၵေႃႉ ၼႄးတၢင်းၽိတ်းတၢင်ႇမဵဝ်းၼၼ်ႉ လူၺ်ႈၶဝ်ဢမ်ႇယၢမ်ႈဝႃႈမၼ်းပဵၼ်တၢင်းၽိတ်းတူဝ်ၸဝ်ႈၵဝ်ႇၶဝ်သေပွၵ်ႈ။ မၢႆသီႇ ၵူၼ်းၽၢၼ်ၶတ်းၸႂ်ႁွမ်ငိုၼ်း ၵဵပ်းငိုၼ်း ဢမ်ႇၼၼ်ၵေႃႈ ႁွင်ႉဝႃႈ focusing on saving money။ သထေးၶတ်းၸႂ်လူင်းတိုၼ်း focusing on investing။ ၵူၺ်းဝႃႈ ၵၢင်ၼႂ်ဢမ်ႇၵႂႃႇၵိၼ်ၵေႃႇၽီႇတီႈလၢၼ်ႉၵေႃႇၽီႇ ၶတ်းၸႂ်ၵဵပ်းႁွမ်ငိုၼ်းလၢႆလၢႆတေႃႇလႃႇဝႆႉ ဢမ်ႇၸၢႆႇၽေႃႉ ဢမ်ႇၸၢႆႇၽႃႉ ၶတ်းၸႂ်ႁွမ်ငိုၼ်းလဵၵ်ႉလဵၵ်ႉၼွႆႉၼွႆႉ ဢၼ်လႆႈမႃးၼၼ်ႉဝႆႉ။ လႄႈ ၸွင်ႇသူသမ်ႉႁူႉဝႃႈ ငိုၼ်းၸိူဝ်းဢၼ်ႁဝ်းႁွမ်ဝႆႉၵဵပ်းဝႆႉၼၼ်ႉ ဢမ်ႇယၢမ်ႈဢွၵ်ႇယွတ်ႈမႃး လႄႈ ဢၼ်ႁဝ်းႁွမ်ဝႆႉၵဵပ်းသိမ်းဝႆႉၸိူဝ်းၼၼ်ႉလႄႈ မၼ်းဢမ်ႇၸၢင်ႈႁဵတ်းႁႂ်ႈႁဝ်းမၢၵ်ႈမီးလီပဵၼ်ၶိုၼ်ႈမႃးလႆႈ။ ဢမ်ႇၸႂ်ႈဝႃႈသူမီးပၼ်ႁႃၵဵဝ်ႇလူၺ်ႈလွင်ႈၵၢၼ်ၵဵပ်းငိုၼ်း ၵၢၼ်ႁွမ်ငိုၼ်း သူမီးပၼ်ႁႃတီႈပၢႆးမၢၵ်ႈမီး ယွၼ်ႉပိူဝ်ႈၸိူင်ႉၼၼ် လူင်းတိုၼ်းလႄႈ ၵူၼ်းၽၢၼ်ႁူႉၵူႈၸိူဝ်ႉၵူႈလွင်ႈ လႄႈ ၵူၼ်းသထေးၶဝ် လဵပ်ႈႁဵၼ်းႁူႉယူႇတႃႇသေႇ။ ၵႆႉႁၼ်ၵူၼ်းၽၢၼ်ၶဝ် ၶႂ်ႈမွၵ်ႇလၢတ်ႈၼႄတၢင်းႁၼ်ထိုင် ၶႂ်ႈမွၵ်ႇလၢတ်ႈၼႄ ဢူဝ်ႇၽီႇၼဵၼ်ႇၶဝ် ႁႂ်ႈၵမ်ႇၽႃႇလႆႈႁူႉၸွမ်း။ ဢမ်ႇဝႃႈတေပဵၼ်ၵၢၼ်မိူင်း လွင်ႈလဵၼ်ႈႁႅင်း လွင်ႈတူင်ႇဝူင်းၵူၼ်း လွင်ႈလူင်ပွင်ၸိုင်ႈ လႄႈ ထႅင်ႈၵူႈၸိူဝ်ႉၵူႈမဵဝ်း ဢၼ်ယူႇႁွပ်ႈတူဝ်ၶဝ်ၼၼ်ႉ။ ၶဝ်ၼႆႉ ဢမ်ႇပေႃးၶႂ်ႈလူးယွမ်းတူဝ်ၶဝ် လႄႈ ႁႃလဵပ်ႈႁဵၼ်းထႅင်ႈ။ မၢႆႁူၵ်း ၵူၼ်းၽၢၼ်ယုမ်ႇယမ်ဝႃႈ ငိုၼ်းပဵၼ်ငဝ်ႈႁၢၵ်ႈ လွင်ႈဢမ်ႇလီတင်းသဵင်ႈ။ ၵူၼ်းသထေးယုမ်ႇယမ်ဝႃႈ လွင်ႈၵွတ်ႇၽၢၼ်ၼၼ်ႉ ပဵၼ်ငဝ်ႈႁၢၵ်ႈ လွင်ႈဢမ်ႇလီတင်းသဵင်ႈ လႄႈ လွင်ႈႁူၵ်ႉႁၢႆႉတင်းသဵင်ႈ။ ၶႂ်ႈဝူၼ်ႉဝႃႈ ငိုၼ်းၼၼ်ႉပဵၼ်ငဝ်ႈႁၢၵ်ႈ လွင်ႈႁူၵ်ႉႁၢႆႉတင်းသဵင်ႈ တႄႉတႄႉမၼ်းဢမ်ႇၸႂ်ႈ။ ဢမ်ႇမီးငိုၼ်းၼၼ်ႉယဝ်ႉ တေပဵၼ်ငဝ်ႈႁၢၵ်ႈ လွင်ႈႁူၵ်ႉႁၢႆႉတင်းသဵင်ႈ။ ငိုၼ်းၼႆႉ မၼ်းပဵၼ်သၽႃႇဝၶွင်မၼ်းယူႇယဝ်ႉ။ မၼ်းမိူၼ်ၼင်ႇ ထူး ၼၼ်ႉၵေႃႈ ၶူဝ်းၶွင်ၶိူင်ႈၸႂ်ႉ။ ငိုၼ်းၼႆႉ မၼ်းယူႇတီႈဝႃႈ ႁဝ်းတေၸႂ်ႉမၼ်းၸိူင်ႉႁိုဝ်။ သင်ၸိူဝ်ႉဝႃႈ ႁဝ်းၸႂ်ႉၼႂ်းတၢင်းတီႈလီၵေႃႈ ငိုၼ်းၼၼ်ႉတေပဵၼ်ငိုၼ်းလီ။ သင်ၸိူဝ်ႉဝႃႈ ႁဝ်းၸႂ်ႉငိုၼ်းၼၼ်ႉ ၼႂ်းတၢင်းတီႈဢၼ်ဢမ်ႇလီၼႆၵေႃႈ ငိုၼ်းၼၼ်ႉတေပဵၼ် ယဵၼ်းပဵၼ်ၵႂႃႇလွင်ႈႁူၵ်ႉႁၢႆႉ။ မၼ်းယူႇတီႈဝႃႈ တူဝ်ၸဝ်ႈၵဝ်ႇႁဝ်း ၸႂ်ႉငိုၼ်းၼၼ်ႉၸိူင်ႉႁိုဝ်။ မၢႆၸဵတ်း ၵူၼ်းၽၢၼ်မီးပၢႆးဝူၼ်ႉဢၼ်ၶႂ်ႈထုၵ်ႇထီႇ လႄႈ ၵူၼ်းသထေးမီးပၢႆးဝူၼ်ႉဢၼ်ၶႂ်ႈႁဵတ်းၶႂ်ႈသၢင်ႈ။ ၸွင်ႇသူႁူႉႁိုဝ်ဝႃႈ ၵူၼ်းၵမ်ႈၼမ်ၼၼ်ႉ ယုမ်ႇယမ်ဝႃႈ ၼင်ႇႁိုဝ်တေမၢၵ်ႈမီးၼၼ်ႉ လူဝ်ႇလႆႈၽူဝ်းထီႇ လူဝ်ႇလႆႈသႂ်ႇထီႇ ပဵၵ်ႉသမ်ႉဝႃႈ တိုဝ်ႉတၢင်းမၼ်း တေလဵၵ်ႉတေဢေႇမၢင်ၵႃႈႁိုဝ်ၵေႃႈယဝ်ႉ ဢမ်ႇၼၼ်ၵေႃႈ ၶႂ်ႈဝႃႈဢမ်ႇမီးသေဢိတ်း။ ၵူၺ်းၵႃႈ ၶဝ်သိုဝ်ႉထီႇ ထူဝ်းထီႇ သႂ်ႇထီႇၼၼ်ႉ လူင်ဢၼ်ဝႃႈ သင်ၸိူဝ်ႉဝႃႈ ၵဝ်တိူဝ်ႉထီႇ ၵဝ်ထုၵ်ႇထီႇယဝ်ႉၼႆ ၵဝ်တေသိုဝ်ႉႁိူၼ်းမႂ်ႇ ၵဝ်တေလိုဝ်ႈၵၢၼ် ၵဝ်တေဢွၵ်ႇႁႃလႄႇ။ ၵူၼ်းသထေးၶဝ် ဢမ်ႇၸႂ်ႈၸိူင်ႉၼၼ်။ ၶဝ်မီးပၢႆးဝူၼ်ႉ တႃႇတေၶႂ်ႈႁဵတ်းၶႂ်ႈသၢင်ႈ ယုမ်ႇယမ်ဝႃႈ ယူႇတီႈတူဝ်ၵဝ်ၵူၺ်း တေပဵၼ်မႃးၸိူင်ႉႁိုဝ်ၵေႃႈ ၵဝ်တေႁဵတ်းလူၺ်ႈတူဝ်ၸဝ်ႈၵဝ်ႇၵဝ် ၵဝ်တေဢွင်ႇမၢၼ်လူၺ်ႈတူဝ်ၸဝ်ႈၵဝ်ႇၵဝ် လူၺ်ႈဢမ်ႇပိုင်ႈဢိင်ပိူၼ်ႈတၢင်ႇၵေႃႉ လူၺ်ႈဢမ်ႇပိုင်ႈဢိင် မိူၼ်ၸိူင်ႉၼင်ႇ ထူဝ်းထီႇႁႃႉ ထုၵ်ႇထီႇႁႃႉ။ ပဵၼ်ပၢႆးဝူၼ်ႉၵူၼ်းရူၺ်းၶဝ် ဢၼ်ၶႂ်ႈႁဵတ်းၶႂ်ႈသၢင်ႈ လူၺ်ႈတူဝ်ၸဝ်ႈၵဝ်ႇၶဝ် ဢွင်ႇမၢၼ်လူၺ်ႈတူဝ်ၸဝ်ႈၵဝ်ႇၶဝ် လူၺ်ႈဢမ်ႇမုင်ႈမွင်းဝႃႈ တေထုၵ်ႇထီႇ တေတိူဝ်ႉထီႇ မိူၼ်ၵူၼ်းၽၢၼ်ၶဝ်။ ယွၼ်ႉပိူဝ်ႈၸိူင်ႉၼၼ် ၸဵတ်းမဵဝ်းၼႆႉ ပဵၼ်ဢၼ်ၵူၼ်းၽၢၼ်ၶဝ်ႁဵတ်းလႄႈ ၵူၼ်းသထေးၶဝ်ႁဵတ်း။ ၶေႃႈၵႂၢမ်းၸိူဝ်းၼႆႉၵေႃႈ တေပဵၼ်ၶေႃႈၵႂၢမ်းဢၼ် တႅၼ်းလွၵ်ႉ လၢတ်ႈဝႆႉၶႃႈၼေႃႈ။ ၶႃႈႁဝ်း ၸၢႆးၶွၼ်ႇၶိူဝ်း မႂ်ႇသုင်တင်းသဵင်ႈၶႃႈ။